မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၵူၼ်းယိပ်းၵွင်ႈၵၢင်ႇသွင်ၵေႃႉ ယိုဝ်းၵွင်ႈလွၵ်ႇငိုတ်ႈ ၵူၼ်းၶၢႆၵၢတ်ႇတမ်းၶမ်ႈ တီႈဝဵင်းၼမ်ႉၶမ်း။ မိူဝ်ႈၼႂ်းဝၼ်းထီႉ 28 လိူၼ်မၢတ်ႉၶျ် ပီ 2022 လိူၼ်သီႇလွင်ႈ 12 ၶမ်ႈ ပီတႆး 2116 ၼီႈ ယၢမ်းႁူဝ်ၶမ်ႈ မွၵ်ႈ 3 မူင်းပၢႆ 30 မိၼိတ်ႉၼၼ်ႉ မီးၵူၼ်းယိပ်းၵွင်ႈၵၢင်ႇသွင်ၵေႃႉ ၶီႇလူတ်ႉၶိူင်ႈသေ ၵႂႃႇယိုဝ်းၵွင်ႈလွၵ်ႇငိုတ်ႈ တေႃႇၵူၼ်းမိူင်း ဢၼ်ၶၢႆၵၢတ်ႇတမ်းၶမ်ႈ တီႈဝဵင်းၼမ်ႉၶမ်းၼၼ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ တီႈပၢင်ပွႆး ဢၼ်ၵူၼ်းမိူင်းၵႂႃႇၶၢႆၵၢတ်ႇတမ်းၶမ်ႈၼၼ်ႉ မီးၵူၼ်းယိပ်းၵွင်ႈၵၢင်ႇသွင်ၵေႃႉ ၶီႇလူတ်ႉၶိူင်ႈၶဝ်ႈၵၢတ်ႇမႃးယဝ်ႉ တၵ်ႉလၢတ်ႈတေႃႇၸၢႆးယႄးၸေႃႇဝႃႈ ႁႂ်ႈၶၢႆႉၵႃးပၼ်ၼႆလႄႈ ၸၢႆးယႄးၸေႃႇၵေႃႈ ၶိုၼ်းတွပ်ႇဝႃႈ တေၶၢႆႉပၼ်ယူႇ ပႂ်ႉၵမ်းၼိုင်ႈၼႆသေ ၵူၼ်းယိပ်းၵွင်ႈၵၢင်ႇသွင်ၵေႃႉၼၼ်ႉၵေႃႈ ၶီႇလူတ်ႉၶိူင်ႈပူၼ်ႉၵႂႃႇယဝ်ႉ ယူႇၵမ်းၼိုင်ႈ ၶိုၼ်းပွၵ်ႈမႃးတီႈၼႃႈလၢၼ်ႉတၢင်းၶၢႆၼၼ်ႉသေ ဢဝ်ၵွင်ႈယိုဝ်းၶိုၼ်ႈၾႃႉၼိုင်ႈၵမ်းလႄႈ ၸၢႆးယႄးၸေႃႇၵေႃႈ တူၵ်းၸႂ်ၼႅတ်ႈလႅၼ်ႈပၢႆႈပႅတ်ႈၵမ်းလဵဝ်ၼႆယဝ်ႉ။ ယင်းသိုပ်ႇလၢတ်ႈၼႄပႃးထႅင်ႈဝႃႈ ၸၢႆးယႄးၸေႃႇၼႆႉ ပဵၼ်ၶွင် 10 ၶိူၼ်း တီႈပွၵ်ႉၼိူဝ်ဝဵင်းၼမ်ႉၶမ်းၼႆယဝ်ႉ။ ၵူၼ်းသွင်ၵေႃႉ ဢၼ်ၶီႇလူတ်ႉၶိူင်ႈ ယိုဝ်းၵွင်ႈလွၵ်ႇငိုတ်ႈ ၸၢႆးယႄးၸေႃႇၼၼ်ႉ မၢင်ၵေႃႉၵေႃႈလၢတ်ႈဝႃႈ ပဵၼ်သိုၵ်း TNLA ၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။